ပီႈၼၢင်းယွၼ်းငိုၼ်းၼႆ သၢဝ်းဝၢတ်ႇၼႆႁႃႉ။ ဢေႃႈ။ ယၢႆးႁႃႉ ယွၼ်းငိုၼ်းဢိတ်းၶႃႈ။ ယၢႆးယွၼ်းငိုၼ်းဢိတ်းၶႃႈ။ မႃးယူႇမိူင်းထႆး လႆႈပီပၢႆ ပိူၼ်ႈဝႃႈတေဢဝ်မႃးႁဵတ်းၵၢၼ်ဝႃႈ။ ဢူဝ်ႇၶေႇ။ ၵမ်းၼႆႉ ပိူၼ်ႈယွပ်းၶႃႈမႃးပွႆႇဝႆႉတီႈၼႆႈ ၵၢၼ်ၵေႃႈဢမ်ႇမီး ၶဝ်ႈၵေႃႈဢမ်ႇလႆႈၵိၼ် ယွၼ်းငိုၼ်းဢိတ်းၶႃႈ။ မီးၼေႃႈ။ ယွၼ်းငိုၼ်းဢိတ်းၶႃႈ။ ယွၼ်းငိုၼ်းၵူၼ်းတူၺ်းၼႃႇ။ ယႃႇလိုမ်းပႂ်ႉတူၺ်းၶႃႈ။ ႁဝ်းၶႃႈတေၵႂႃႇႁဵတ်းဝီႇတီႇဢူဝ်ႇၵႅင်ႈၵူၼ်း ပႂ်ႉတူၺ်းၶႃႈ။ ၵူႈလႃႈ။ ၼႆႉ ၼႆႉ ယဵဝ်ႈၼႃႇ။ ဢူဝ်ႈ မီးမူတ်းၶႃႈ။ ဢၼ်ၼႆႉ မူၵ်ႇ မီးမူၵ်ႇ မီးမူၵ်ႇ။ ၼႆႉ ၵူႈသွင်တူဝ် ႁႂ်ႈလုၵ်ႉယဝ်ႉဝႃႈ။ ႁၢင်ႈၵူဝ်ၸွမ်းဢႃႈ။ ဢဝ်ဝႆႉၼႃႇ ႁႂ်ႈဢဝ်လုၵ်ႉဝႆႉလႃႈ မၼ်းၸႂ်ဢဝ်ၼႃႇ။ ၶႂ်ႈၵူဝ်လႄႈၼေႃႈ။ မီးယၢင်ႇၵိၼ်ဝႃႈ မိူဝ်ႈၼႆႉၼႃႇပႃႈ။ မဵၼ်။ ဢူဝ်ႇၶေႇ တၢမ်ၼႆႉၶႃႈ ပႂ်ႉတူၺ်းၶႃႈ မိူဝ်ႈၼႆႉ။ လၵ်းပႆၶဝ်။ မိူဝ်ႈလဵဝ် ႁႃႈယိူဝ်ႇၶႃႈ။ ႁႃႈယိူဝ်ႇ ႁႃႈယိူဝ်ႇ။ ပႆႇမေႃ 1 ဝၼ်း 1 ၵေႃႈ လူႉဢႃႈၼႆႉ။ ဢူဝ်ႇၶေႇ ပႆ ပႆ ၵေႃႉလႂ် ၵေႃႉလႂ်လီ။ ၵေႃႈမႃး ႁဝ်းၵေႃႈႁႃၵွၼ်ႇၼႃႇ။ ပိူၼ်ႈၵေႃႈမီးသၢဝ်ယူႇ သီႇႁႃႈၵေႃႉ ၶဝ်ၵေႃႈမႃးယူႇၼၼ်ႉ ၼႃႇတိူဝ်ႉၼေႃႈ။ ပီႈၼၢင်းယွၼ်းငိုၼ်းၼႆ သၢဝ်းဝၢတ်ႇၼႆႁႃႉ။ ဢေႃႈ မီးငိုၼ်းၵိၼ်ၶဝ်ႈ လႆႈႁဵတ်းၵၢၼ်လၢႆဝၼ်းၼႃႇ။ ဢေႃႈၵႃႈ။ ဢႃႇယုၼၵ်းမၼ်းယွၼ်းၵေႃႈ ဢမ်ႇ ၸႂ်ႈ။ ဢေႃႈၵႃႈ ပိူၼ်ႈဝႃႈ ပိူၼ်ႈႁႂ်ႈႁဝ်းမႃးႁႃၵၢၼ်မၼ်းဝႆႉၼႃႇ ပိူၼ်ႈဢဝ်ဢွၵ်ႇပႆလႆႈၵေႃႈ ဢမ်ႇႁူႉ။ ၵူၼ်းမိူင်းသူႈၶႃႈ။ လႆႈပီၼိုင်ႈ တေလႆႈပီၼိုင်ႈၶႃႈ။ ဢူဝ်ႇၶေႇ။ ဢႃႈ သူင်ႇမႃးၶႃႈ။ What? What the fuck? ပီႈၼၢင်းၶႃႈ ယွၼ်းငိုၼ်း 20 ဝၢတ်ႇလႆႈၶႃႈ။ မီးၵႃႈလူတ်ႉၶႃႈ။ ၸဵတ်းၶေႇ မၼ်းပၼ်ၵဝ် 20 ဝၢတ်ႇ မၼ်း ၵေႃႉသိုဝ်ႇၶၢဝ်ႇၼႆႉၼေႃႈ။ ပီႈၼၢင်းၶႃႈ ယွၼ်းငိုၼ်းဢိတ်းလႆႈၶႃႈ။ မီးၵႃႈလူတ်ႉမိူဝ်းဢေႃႈ။ ပိူၼ်ႈဝႃႈတေဢဝ်မႃးႁဵတ်းၵၢၼ်ဝႃႈ မႃးပွႆႇဝႆႉတီႈၼႆႈ လိူၼ်ပၢႆဝႃႈ။ ဢူဝ်ႇၶေႇ။ မီးငိုၼ်းၵိၼ်ၶဝ်ႈ။ ၸဝ်ႈမႃးၶႃႈ။ ဢူဝ်ႇၶေႇ ၽၢၵ်ႇတိတ်းတၢမ်းၶျွင်ႈ တိၵ်ႉတွၵ်ႉ ၼႆႉၶႃႈ။ ပေႃးမီးၵူၼ်းတူၺ်းၵေႃႈ တေမီးၵူၼ်းႁဵတ်းၼႃႇၶႃႈ။ ပီႈၶႃႈ ယွၼ်းငိုၼ်းလႆႈၶႃႈ။ ႁဵတ်းပဵၼ်ႁႃႉၼႆ။ မီးလႂ်လႃႇ ၵူႈဢႃႈ။ မၼ်းၵေႃႈ သဵင်ယၵ်ႉတူၺ်းၵေႃႈ ထႅင်ႈယူႇ။ ၸဝ်ႈမႃးၶႃႈ။ ယင်းၶႃႈဝႃႈ။ ပႃးလဵၼ်ႈငႆးၼႆႉ ပီႈၶဝ်မႃးထၢႆႇဝီႇတီႇဢူဝ်ႇၼႆႉ ၵွင်ႈမီးယူႇ ပီႈမႃးထၢႆႇဝီႇတီႇဢူဝ်ႇဝႆႉ။ ဢေႃႈ ဢဝ်ၵႂႃႇ။ ပီႈဝႃႈလဵၼ်ႈ ပီႈမီးၵႃႈ ပီႈမီးၵေႃႈဝႃႈၵႂႃႇ ပီႈမႃးထၢႆႇဝီႇတီႇဢူဝ်ႇလဵၼ်ႈ။ ၶႃႈၵေႃႈ ဢမ်ႇပဵၼ်လႆႈၵေႃႈ ၶႃႈ မႂ်းၶိုဝ်းၵႅပ်ႈ ၶႂ်ႈႁူႉဝႃႈ ၵူၼ်းႁဝ်းပေႃးတူၵ်းၵိၼ်းတႄႉတႄႉ တေႃႇမိူဝ်ႈလႂ် ၸႂ်ႁဝ်းလႆႈၼႆႉ ၼႆႉ။ ဢေႃႈ လႆႈဢေႃႈ ပေႃးမီးတႄႉ မီးၼမ်ၼမ်ၵေႃႈ။ ၵွင်ႈမီးပုၼ်ႈႁႃႉ ၸူမ်းၼႃႇၼွင်ႉၼႃႇ။ ဢေႃႈ ၶႃႈ ၾၢၵ်ႇတိတ်းတၢမ်း ဝၼ်းၼႆႉၼၼ်ႉၶႃႈၼေႃႈ။ ၾၢၵ်ႇတိတ်းတၢမ်းဝႆႉတူၺ်းဝႆႉၼႃႇ ၼႂ်းယူႇထုပ်ႉ တွင်းမီးၼႅတ်ႉၼႃႇ ပီႈႁႃမၼ်း။ မီးဢေႃႈ။ မီးႁႃႉ။ မီးဢေႃႈ။ ၼၼ်ႉၼွင်ႉၼႃႇ ပဵၼ်ၶျွင်ႈၼႃႇ ၾၢၵ်ႇတိတ်းတၢမ်းမၼ်းတူၺ်းၶႃႈ။ ၶႃႈ ပီႈပႆလႄႈၼႃႇ။ ၶႃႈ ၶွပ်ႈၶုၼ်ၶႃႈ ယိၼ်းၸူမ်းၶႃႈ။ ဢူဝ်ႇၶေႇ ၶိုၼ်းမႃး ၵမ်းၼႆႉ ႁၼ် ထၢၼ်ႇၼႃႇ ၵမ်းႁၼ်မႃး ပႆတၢင်းၼႃႈၵေႃႈ မီးလႆႈဝႃႈ။ ၵမ်းႁၼ်မႃး ၵေႃႈသၢႆတႃၵေႃႈသၢၼ်း။ ဢေႃႈ ႁၼ်ၼႃႇ ႁၼ်ၼႃႇ။ ဢူဝ်ႇၶေႇ။ ယိၼ်းၸူမ်းမႃးၶႃႈ။ ဢဝ် ပီႈပၼ်ၼွင်ႉၶိုၼ်း။ ပီႈဝႃႈလဵၼ်ႈငႆး ပီႈၶဝ်ႈမႃးထၢႆႇဝီႇတီႇဢူဝ်ႇ ၼႆႉ တႃႈၵွင်ႈၼင်ႈပုၼ်ႉ။ ႁေး ႁႅင်းၸႂ်လီဢႃႈ ဢေႈ ပၼ်ပဵၼ်လွႆးဢေႃႈ။ ပီႈၶဝ်ႈမႃးထၢႆႇဝီႇတီႇဢူဝ်ႇလဵၼ်ႈလဵၼ်ႈငႆး ဢေႃႈ မႃးလွင်းတူၺ်းၶႃႈၼႃႈငႆးႁႃႉ ဢမ်ႇလႆႈပဵၼ်တႄႉ။ ႁႅင်းၸႂ်လီဢႃႈ ႁႅင်းလႆႈပၼ်ဢေႈ။ ဢေႃႈ ဝူၼ်ႉပႃးတၢင်းဝူၼ်ႉႁဝ်းၶႃႈ။ ဢေႃႈ လီလူဝႆႉႁႃႉ။ ၵေႃႈ ၶဝ်ႈၵႂႃႇတူၺ်းၵေႃႈ ၵေႃႈဝူၼ်ႉ။ ဢေႃႈ ဢူဝ်ႇၶေႇ ၸိုဝ်ႈၼွင်ႉႁၢင်ႈၵေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၶႃႈ။ ၼႆႉ မူၵ်ႇမိုဝ်းပၼ်ၵွင်ႈဢိတ်းၼိုင်ႈ။ ၼွင်ႉၶဝ်ဢၢႆ ၼွင်ႉၶဝ်ဢၢႆ ၼွင်ႉၶဝ်မႃးၼႆႉ ယၢင်ႇတီႈတႄႉ မီးလၢတ်ႈတေႃႇတႆးၵေႃႉဝိတ်ႉၼႆႉ ႁူၾၢင်ႉ။ ၸူမ်းၼႃႇ ပီႈၵႂႃႇၼႃႇ ယိၼ်းၸူမ်းၼမ်ၶႃႈ။ ပီႈလူင်းယူႇထုပ်ႉလႆႈၼႃႇ ၾၢၵ်ႇတိတ်းတၢမ်းတူၺ်းၼႃႇ။ ဢူဝ်ႇၶေႇၶႃႈ။ တွင်းႁူႉၸၵ်းဢႃႈ ၸိုဝ်ႈၶျွင်ႈ ႁႃႉ။ တႆးထွင်ႇၼႆႉ မီးၼႂ်းယူႇထုပ်ႉၼႃႇ မႃးတီႈႁႃႈဝႃႈ။ ႁႄႉ မႃးၵေႃႉလဵဝ်ၵူၺ်းႁႄႉၼႆႉ။ ပႃးၾႅၼ်းမႃးဢေႈ ႁႄႉၼႄႇ ဢဝ်ၼႄ 5,000။ ၼႆႉ ပဵၼ်ၶျွင်ႈၼႆႉၼႃႇ ၾၢၵ်ႇတိတ်းတၢမ်းဝႆႉပၼ် ယိၼ်းၸူမ်းၼမ်ႁႃႉ လီၵႂႃႇၼႃႇ ၸဵၼ်ႇမႂ်ႇ။ ဢူဝ်ႇၶေႇ။ ၵေႃႈ မိူဝ်ႈၼႆႉၵေႃႈ ပဵၼ်ဝီႇတီႇဢူဝ်ႇ တီႈဢၼ်ထၢႆႇၵေႃႈ ထိုဝ်ဝႃႈယၢပ်ႇယူႇၼႃႇ။ ၵူၺ်းၼႃႇဝႃႈ မၼ်းႁဵတ်းႁႂ်ႈဝူၼ်ႉလႆႈ လၢႆလွင်ႈလၢႆမဵဝ်းၶႃႈ။ ၵူၼ်းတီႈပိူၼ်ႈပၼ်ၵေႃႈ ထိုဝ်ဝႃႈပဵၼ်ၵူၼ်းတီႈ မီးၼမ်ႉၸႂ်လီ မေႃၸွႆႈထႅမ်ပိူၼ်ႈ။ ၵူၼ်းတီႈဢမ်ႇပၼ်ၼႆၵေႃႈ ဢမ်ႇၸႂ်ႈဝႃႈ ဢမ်ႇမေႃၸွႆႈထႅမ်ပိူၼ်ႈဝႃႈ။ လိုၵ်ႉလိုၵ်ႉၼႂ်းၸႂ်ၶဝ် ဢၢတ်ႇၸမီးတၢင်းတုၵ်ႉၶႁႃႉ တၢင်းယၢပ်ႇၽိုတ်ႇႁႃႉၼႆၵေႃႈ ႁဝ်းၵေႃႈဢမ်ႇႁူႉၸွမ်းၶႃႈၼေႃႈ။ ၵေႃႈဢမ်ႇလႆႈၸႂ်လမ်ၵၼ်ၶႃႈ။ ယဝ်ႉၵေႃႈ ပေႃးဝႃႈၽႂ်သေဢမ်ႇဝႃႈၶႃႈၼႃႇ ပေႃးဝႃႈႁၼ်တၢင်းလႂ် မီးၵူၼ်းတုၵ်ႉၶယၢင်ႇၵေႃႈ ပေႃးၸွႆႈလႆႈၵေႃႈၸွႆႈ။ ထိုင်ဝႃႈႁဝ်းဢမ်ႇၸႂ်ႈၵူၼ်းမိူင်းလဵဝ်ၵၼ် ဢမ်ႇၸႂ်ႈတႆးၵေႃႉၵၼ်ႁေၼႃႇၵေႃႈ ဝူၼ်ႉဝႃႈႁဝ်းပဵၼ်တႆးၵေႃႉႁူမ်ႈယူႇလူၵ်ႈလဵဝ်ၵၼ်ၼႆၵေႃႈ ၸွႆႈထႅမ်ၵၼ်ၽွင်ႈၶႃႈ။ ယွၼ်ႉမိူဝ်ႈၼႆႉၵေႃႈ ၾၢၵ်ႇတိတ်းတၢမ်းဝႆႉပၼ်ၶျွင်ႈတႆးထွၵ်ႉႁဝ်း မၼ်းတေမီးယၢင်ႇလီ လီလိူဝ်ၼႆႉထႅင်ႈၶႃႈ။ ႁဝ်းၶႃႈတေၶတ်းၸႂ်ႁဵတ်းႁႂ်ႈၶႅမ်ႉလိူဝ်ၼႆႉ။ ယဝ်ႉၵေႃႈ ယႃႇပေလိုမ်းပႂ်ႉတူၺ်းထႅင်ႈၶႃႈၼႃႈ။ ၶလိပ်ႉတၢင်းၼႃႈ တေပဵၼ်ယၢင်ႇထႅင်ႈၼႃႈ။ ၾၢၵ်ႇပႂ်ႉတူၺ်းပၼ်ၶႃႈ။ ပေႃးၵဵဝ်ႇၶလိပ်ႉဝီႇတီႇဢူဝ်ႇၸိူင်ႉၼႆၼႆၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄး ၶိုၼ်ႈပၼ်ၼိူဝ်ၾဵတ်ႉပုၵ်ႉ ႁႂ်ႈၵူၼ်းလႆႈႁၼ် လႆႈႁူႉၶႃႈၼႃႈ။ ၵေႃႈယိၼ်းၸူမ်းၼမ်ၶႃႈၼေႃႈ။ ၵူၼ်းတီႈတိတ်းတၢမ်းၵၼ်မႃးၵေႃႈ မႂ်ႇသုင်ၶႃႈ။